ၵူၺ်းၵႃႈ ၸႄႈဝဵင်းသီႇၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းဢၢမ်း ၸႄႈဝဵင်းတၢင်ႇၵုၵ်ႉ ၸႄႈဝဵင်းတၢၼ်ႇတွႆး လႄႈ ၸႄႈဝဵင်းၵႂႃႉ ၸဵမ်ၸိူဝ်းၼႆႉတႄႉၼႆ တႃႇသီႇဝဵင်းၼႆႉ တပ်ႉသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈပႃးၼႆသေတႃႉ ၵူၺ်းၵႃႈဝႃႈ ယၢမ်းတေႃႈလဵဝ် တပ်ႉသိုၵ်းရၶႅင်ႇ AA ၶဝ် တိုၵ်ႉၵုမ်းၵမ်ဝႆႉလႄႈ လွင်ႈဝႃႈ တပ်ႉသိုၵ်းရၶႅင်ႇ AA ၶဝ် တေထွႆပၼ်ႁိုဝ် တေယူႇႁိုဝ် တေသိုပ်ႇတိုၵ်းၵၼ်ၵႂႃႇႁိုဝ် ဢၼ်ဝႃႈၼၼ်ႉတႄႉၵေႃႈၼႆ တပ်ႉသိုၵ်းရၶႅင်ႇ ၽူႈၶၢၼ်ပၢၵ်ႇ တပ်ႉသိုၵ်းရၶႅင်ႇ AA ၶဝ် ပႆႇလႆႈဢွၵ်ႇမႃးလၢတ်ႈၸိူင်ႉႁိုဝ်ၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းမိူင်းဝဵင်းဢၢမ်းၵေႃႉၼိုင်ႈ လႆႈလၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ် ၵုမ်းၵမ်ၵေႃႈလီ တပ်ႉသိုၵ်းရၶႅင်ႇ AA ၵုမ်းၵမ်ၵေႃႈလီ သင်ၸိူဝ်ႉဝႃႈ တင်းသွင်ၽၢႆႇ လႆႈၵိုတ်းတိုၵ်းၵၼ် ပေႃးၼႆၸိုင် ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း။ ယၢမ်းတေႃႈလဵဝ်ၼႆႉၵေႃႈ ပေႃးဝႃႈတိုၵ်ႉပဵၼ်ပၢင်တိုၵ်းၵၼ်ၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈပၢႆႈၼႆသေ မီးလွင်ႈယၢပ်ႇၽိုတ်ႇ ၵူၼ်းဝၢၼ်ႈၵူၼ်းမိူင်း ၸဵမ်ၸိူဝ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ တင်းသွင်ၽၢႆႇ တူၵ်းလူင်းလႆႈၸႂ်ၵၼ်သေ ၵိုတ်းတိုၵ်းၵၼ် ပေႃးၼႆတႄႉၵေႃႈ ပဵၼ်လွင်ႈလီ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆ ၵူၼ်းမိူင်းဝဵင်းဢၢမ်းၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် တုၵ်းယွၼ်းႁႂ်ႈသိုၵ်းရၶႅင်ႇ AA ထွႆထွၼ်တပ်ႉပၼ် တႃႇသီႇၸႄႈဝဵင်း ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ယင်းပႆႇလႆႈတိတ်းတၢမ်းပၼ် ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢဝ်လူထၢမ် ၶၢဝ်ႇငၢဝ်းလီသူၼ်ၸႂ် ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။